ၸဝ်ႈၼႃႈတီႈထႆး လူင်းပိုၼ်ႉတီႈၵူတ်ႇထတ်း ၵၢတ်ႇမႄႈသၢႆ ႁိမ်းၶူဝ်လႅၼ်လိၼ်။ ဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းဝၢႆးဝၼ်း 2 မူင်း ၸဝ်ႈၼႃႈတီႈထႆး လူင်းပိုၼ်ႉတီႈၵူတ်ႇထတ်း ၵၢတ်ႇႁိမ်းလႅၼ်လိၼ် မႄႈသၢႆ တႃႈၶီႈလဵၵ်း။ ပိူင်လူင်မၼ်းၼႆႉတႄႉၵေႃႈ ၵူတ်ႇထတ်းဝတ်းဝႂ်လွင်ႈၶဝ်ႈမိူင်း လႄႈ ဝႂ်ၶႂၢင်ႉႁဵတ်းၵၢၼ်ၵႃႉၵၢၼ်ၶၢႆ လႄႈ ၸိူဝ်းၼႆႉသေ ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်း ဢၼ်ဢမ်ႇၸွမ်းပိူင် သီႇၵေႃႉ။ ၸိူဝ်းၶဝ်ၼၼ်ႉ ယႃႉဢဝ်တၢင်းၽိတ်း ဝႃႈလူၺ်ႈလွင်ႈ ပဵၼ်ၵူၼ်းယၢၼ်မိူင်း ၶဝ်ႈမႃးယူႇဝႆႉတီႈၼႂ်းမိူင်းထႆး လူၺ်ႈတီႈဝႂ်ၶႂၢင်ႉဢႃႇယုမူတ်း။ ပေႃႈလဵင်ႉၼၢႆးၸၢင်ႈ ႁပ်ႉၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉဢၼ်ထုၵ်ႇမႅၼ်ႈ၊ ပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ၸွမ်းၼင်ႇမၢႆမီႈ လႄႈ ၸိူဝ်းၼႆႉသေ လႆႈဢဝ်တူဝ်ၸိူဝ်းၶဝ်ၼၼ်ႉ သူင်ႇၵႂႃႇတီႈႁူင်းပလိၵ်ႈမႄႈသၢႆ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးဝႆႉၼၼ်ႉ ၵူၼ်းယၢၼ်မိူင်း တီႈဢၼ်ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉ ဢမ်ႇၼၼ် ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼၼ်ႉ ပေႃးဝႃႈၼႆၸိုင် ၸၢင်ႈၺႃးမၢပ်ႇမႂ် 5000 တေႃႇထိုင် 50000 ဝၢတ်ႇ လႄႈ ၸၢင်ႈၺႃးဢဝ်တူဝ်သူင်ႇပွၵ်ႈၶိုၼ်းမိူင်း။ တွၼ်ႈတႃႇပေႃႈလဵင်ႉၼၢႆးၸၢင်ႈ တီႈႁပ်ႉၵူၼ်းယၢၼ်မိူင်း ၶဝ်ႈႁဵတ်းၵၢၼ်လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ၸၢင်ႈၺႃးမၢပ်ႇမႂ် တင်ႈဢဝ် 10000 တေႃႇထိုင် 100,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ။ သင်ဝႃႈႁဵတ်းၽိတ်းယဝ်ႉႁဵတ်းၽိတ်းထႅင်ႈ ပေႃးဝႃႈၼႆၸိုင် ၸၢင်ႈၺႃးတူၵ်းၶွၵ်ႈဢမ်ႇပူၼ်ႉ 1 ပီ မၢပ်ႇမႂ်ငိုၼ်း 50000 တေႃႇထိုင် 200,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ။ သေၵေႃႈ တေထုၵ်ႇႁႄႉႁၢမ်ႈ ဢမ်ႇပၼ်ၸၢင်ႈႁႅင်းၵၢၼ်ယၢၼ်မိူင်း တႃႇၶၢဝ်းတၢင်း 3 ပီ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပွင်ႇလႅင်းထိုင် ပေႃႈလဵင်ႉၼၢႆးၸၢင်ႈ လႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းဝႃႈ ႁႂ်ႈတိုဝ်းၵမ်ႁဵတ်းၸွမ်း ၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးဝႆႉၼၼ်ႉသေၵမ်း ဝႃႈၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉႁၵ်ႉမႄႈသၢႆ တၢင်ႇဝႆႉၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉ လႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။